ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးသႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃး ဝႃႈလႆႈယူႇ 3 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃး ဝႃႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 27 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတပွၵ်ႈၵမ်း ထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈ 7 8 ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းယၢမ်း တီႈဢၼ်ႁဝ်းတေလႆႈသၢင်ႈတိုဝ်းၵမ်တြႃး ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ။ ပွင်းၼႆၵေႃႈ ႁႂ်ႈဝူၼ်ႉဝႃႈၵိူတ်ႇ၊ ဝႅတ်ႈၼႆၵေႃႈ ႁႂ်ႈဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းတီႈဢၼ်လူမ်းထူၺ်ႈၸႂ်ၼႆႉ ဢွၵ်ႇလၢႆလၢႆၵေႃႈ ဢမ်ႇၸႂ်ႈ၊ တေလႆႈမီးၺၢၼ်ႇပိင်ႇၺႃႇ ႁၼ်သၽႃႇဝပိူင်တႄႉ ႁၼ်တီႈဢၼ်မၼ်းဢုပ်ႉပိူင်ႇၽွင်းငမ်းလႆႈ။ သင်ဝႃႈ မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉၼႆ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းၶဝ်ႈဢွၵ်ႇသေႇသေႇ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈတေတၢႆ၊ မၼ်းၶဝ်ႈၶိုၼ်းၵေႃႈ ႁူႉဝႃႈတေတၢႆ၊ မၼ်းဢွၵ်ႇၶိုၼ်းၵေႃႈ ႁူႉဝႃႈတေတၢႆ။ ၶတ်းၵႃႈလႄႈ ယင်းတိုၵ်ႉၶဝ်ႈဢွၵ်ႇယူႇ ၵေႃႈယင်းပႆႇတၢႆတိူဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်တီႈမၼ်း ႁၼ်ငၢႆႈႁၼ်ၽႂ်းၼၼ်ႉၼၼ်ႉ တီႈမၼ်းယူႇၸမ်ႁဝ်းၼႆႉၼႆႉ ႁဝ်းယင်းဢုပ်ႉပိူင်ႇလႆႈ။ ႁဝ်းဝႃႈတင်ႈတႄႇႁူဝ်ထိုင်တိၼ်တႄႉ ဢမ်ႇပႆႇဝႃႈတိူဝ်ႉ။ ဢၼ်မၼ်းငၢႆႈၼၼ်ႉ လူမ်းထူၺ်ႈၸႂ်ၼၼ်ႉ ႁဝ်းၵေႃႈယင်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈ။ မၼ်းၶဝ်ႈဢူဝ်ႇႁင်းမၼ်း ဢွၵ်ႇယူႇႁင်းမၼ်း။ ၼႆႉမၼ်းမွၵ်ႇၼႄလွင်ႈတၢင်းတီႈဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်။ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ၵႃႈၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ဝိၺႃႇၼၶၼ်ႇထႃႇ ဢၼတ်ႉတ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုင်ႈၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းတိုၵ်ႉဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵႃႈၵေႃႈ ယႃႇပေၺၢတ်ႈၵူဝ်၊ သုၶမၼ်းပေႃႇမႃးၵႃႈၵေႃႈ ယႃႇပေၺၢတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၺၢတ်ႈၶၢၼ်ႉတိူဝ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆၵေႃႈ ဢမ်ႇမၼ်ႈဢမ်ႇၵိုမ်းၼင်ႇၵဝ်ႇ၊ သုၶၼၼ်ႉၵေႃႈ ဢမ်ႇမၼ်ႈဢမ်ႇၵိုမ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ဢၼ်ႁဝ်းဝူၼ်ႉယဝ်ႉၵေႃႈ ဝူၼ်ႉထႅင်ႈ၊ ႁၼ်ယဝ်ႉၵေႃႈ ႁၼ်ထႅင်ႈ၊ ပွင်ႇၸႅင်ႈလႅင်းၸႂ်ၵေႃႈ ပွင်ႇၸႅင်ႈလႅင်းၸႂ်ထႅင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေထွတ်ႇထွၼ် လွင်ႈတၢင်းဢၼ်ႁဝ်းတေၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ႁႂ်ႈႁဝ်းပေႃးလႆႈႁၼ် ၸႅင်ႈၸႅင်ႈလႅင်းလႅင်းဝႃႈ ၸွင်ႇမၼ်းၸႂ်ႈတူဝ်ၶွင်ႁဝ်းတႄႉႁႃႉၼႆ။ ပေႃးႁၼ်ၼမ်ပဵၼ်ၼမ်မႃးယဝ်ႉၼႆ တီႈတႄႉမၼ်းဢမ်ႇၸႂ်ႈၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ႁဝ်းတေဢမ်ႇႁၵ်ႉတူဝ်။ ပေႃးမၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉၼႆ ႁဝ်းပေႃးပွင်ႇၸႅင်ႈလႅင်းၸႂ်မႃးၼႆၵေႃႈ ႁဝ်းၵေႃႈတေဢမ်ႇၵူဝ်တၢႆ။ ပေႃးဢၼ်တီႈမၼ်းၸဵပ်းယူႇၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၸဵပ်းႁဝ်းၼႆၵေႃႈ ႁဝ်းၵေႃႈတေဢမ်ႇၵူဝ်ၸဵပ်း။ ပေႃးႁဝ်းဢမ်ႇႁူႉလႃးလႃးၼႆၵေႃႈ ႁဝ်းယင်းတိုၵ်ႉၵူဝ် ၵူဝ်ၸဵပ်းၶႃ ၵူဝ်ၸဵပ်းမိုဝ်း ၵူဝ်ၸဵပ်းဢႅဝ် ၵူဝ်ၸႂ်ၶၢတ်ႇ ၵူဝ်ၼႃႇၸဵပ်းၼႆႉ။ ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်၊ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း၊ ၸဵပ်းၼႆႉပဵၼ်ၵဝ် ၵဝ်ၼႆႉသမ်ႉပဵၼ်ၸဵပ်း၊ ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၼၼ်ႉၼႃႇ။ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ သၢမ်တူဝ်ႁဵတ်းၵၢၼ်။ ၵဝ်ၼႆႉမီးရူႇပၶၼ်ႇထႃႇ၊ ရူႇပၶၼ်ႇထႃႇၼႆႉပဵၼ်ၵဝ်၊ ရူႇပၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းရူႇပၶၼ်ႇထႃႇ။ ဢၼ်ၼႆႉမၼ်းပဵၼ်ဢတ်ႉတလႄႈမႃႇၼႁဵတ်းၵၢၼ်ၼႂ်းရုပ်ႈၶၼ်ႇထႃႇ။ ၸႂ်ၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ၸႂ်၊ ၸႂ်ၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းၸႂ်။ ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇႁဵတ်းၵၢၼ်။ ဝေႇတၼႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇ၊ ဝေႇတၼႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းဝေႇတၼႃႇ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇႁဵတ်းၵၢၼ်၊ ဢတ်ႉတလႄႈမႃႇၼႁဵတ်းၵၢၼ်။ သၺ်ႇၺႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းသၺ်ႇၺႃႇ၊ သၺ်ႇၺႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သၺ်ႇၺႃႇ။ ဢၼ်ၼႆႉ ဢတ်ႉတမႃႇၼႁဵတ်းၵၢၼ်။ သင်ႇၶႃႇရၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သင်ႇၶႃႇရ၊ သင်ႇၶႃႇရၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းသင်ႇၶႃႇရ။ ဢၼ်ၼႆႉမၼ်းပဵၼ်ဢတ်ႉတလႄႈမႃႇၼႁဵတ်းၵၢၼ်။ ဢတ်ႉတဝႃႈပဵၼ်ရုပ်ႈၵဝ်၊ ၵဝ်ပဵၼ်ရုပ်ႈ၊ ဝိၺ်ႇၺၢၼ်ႇၵဝ်၊ ၵဝ်ပဵၼ်ဝိၺ်ႇၺၢၼ်ႇ၊ ဝေႇတၼႃႇပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇ၊ သၺ်ႇၺႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သၺ်ႇၺႃႇ၊ သင်ႇၶႃႇရၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သင်ႇၶႃႇရ။ ဢၼ်ၼႆႉပဵၼ်ဢတ်ႉတ။ မႃႇၼသမ်ႉဝႃႈ ရူႇပၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးရူႇပၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးဝိၺ်ႇၺႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းသၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇၼႆႉမီးၼႂ်းၵဝ်၊ ၵဝ်ၼႆႉမီးၼႂ်းသင်ႇၶႃႇရၼၶၼ်ႇထႃႇ။ ဢၼ်ၼႆႉပဵၼ်မႃႇၼႁဵတ်းၵၢၼ်။ မႃႇၼဝႃႈမီးၵဝ် ၵဝ်မီးၼႃႇ၊ ဢတ်ႉတဝႃႈသမ်ႉပဵၼ်ၵဝ် ၵဝ်ပဵၼ်။ ဢတ်ႉတသမ်ႉဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼသမ်ႉဝႃႈမီးၵဝ် ၵဝ်မီး၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ၼႂ်းၵိလေႇသႃႇ ဢၼ်ၼႆႉ မၼ်းႁဵတ်းၵၢၼ်။ ပေႃးဝႃႈႁဝ်းမႃးၼင်ႈၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆႉ ပဵၼ်ၶႃၵဝ် ပဵၼ်ႁူဝ်ၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်၊ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ ဢၼ်ၼႆႉပဵၼ်ဢတ်ႉတ။ မႃႇၼဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ၵဝ်ၼႆႉမီးၼႂ်းႁူဝ် ၵဝ်ၼႆႉမီးၼႂ်းၶႃ ၵဝ်ၼႆႉမီးၼႂ်းမိုဝ်း ၵဝ်ၼႆႉမီးၼႂ်းတူဝ် ၵဝ်ၼႆႉမီးၼႂ်းၸႂ် ၵဝ်ၼႆႉမီးၼႂ်းၸဵပ်း။ လေႃးၽၼႆႉသမ်ႉဝႃႈ ပေႃးပဵၼ်ၶႃၵဝ် ႁူဝ်ၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ပေႃးမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ပေႃးမီးၼႂ်းႁူဝ်ၵဝ် မီးၼႂ်းမိုဝ်း မီးၼႂ်းၶႃ မီးၼႂ်းတူဝ် မီးၼႂ်းၸႂ်၊ ပေႃးၵဝ်မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၵေႃႈ ၽိုၼ်ႉလႄႈ ၼိုင်လႄႈ ၶၢႆႉလႄႈ ယၢႆႈလႄႈ ပိုတ်ႇတႃမိုၼ်းတႃလႄႈ မွင်းၶိင်ႇမွင်းၶၢဝ်းမွင်းယၢမ်းလႄႈ ၽၢႆႇမၼ်းၼႆႉလႄႈ ပေႃးမၼ်းၸဵပ်းၵေႃႈ ပေႃးမၼ်းပဵၼ်ၶွင်မိူဝ်းၵေႃႈ ၶၢႆႉလႄႈ။ ဢၼ်ၼႆႉ လေႃးၽ။ ပေႃးပွင်ႇဝႃႈၸိူင်ႉၼၼ်ၼႆ သမ်ႉၶႂ်ႈလႆႈၶိုၼ်းၼႃႇ၊ ၶႂ်ႈလႆႈၶိုၼ်းရုပ်ႈ ၶႂ်ႈလႆႈၶိုၼ်းဝိၺ်ႇၺၢၼ်ႇ ၶႂ်ႈလႆႈၶိုၼ်းဝေႇတၼႃႇ ၶႂ်ႈလႆႈၶိုၼ်းသၺ်ႇၺႃႇ ၶႂ်ႈလႆႈၶိုၼ်းသင်ႇၶႃႇရ။ လေႃးၽသမ်ႉၶႂ်ႈလႆႈၶိုၼ်း သေလၢႆ ဢမ်ႇၶႂ်ႈယွမ်းပွႆႇၽႃႈဝၢင်း။ ပိူၼ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်း ႁဝ်းသမ်ႉဝႃႈပဵၼ်ၶွင်ႁဝ်းယူႇ။ ပွႆႇလႄႈ ၽႃႈလႄႈ ဝၢင်းလႄႈ သမ်ႉပွႆႇ သမ်ႉၽႃႈ သမ်ႉဝၢင်း ၶႂ်ႈလႆႈယူႇတိၵ်းတိၵ်း ယုမ်ႇဝႃႈပဵၼ်ၶွင်မၼ်းယူႇတိၵ်းတိၵ်း။ ဢၼ်ၼႆႉပဵၼ်လေႃးၽႁဵတ်းၵၢၼ်။ လေႃးၽၶႂ်ႈလႆႈ လႆႈယဝ်ႉ မေႃဢိမ်ႇ မေႃတိူၵ်ႈ မေႃသုတ်း မေႃသဵင်ႈ၊ ၶႂ်ႈလႆႈတူဝ် ၶႂ်ႈလႆႈၸႂ် ၶႂ်ႈလႆႈၸဵပ်း ၶႂ်ႈလႆႈသၺ်ႇၺႃႇ ၶႂ်ႈလႆႈသင်ႇၶႃႇရ။ ပွင်ႇဝႃႈ ပေႃးႁဝ်းႁၵ်ႉတူဝ်ၵူဝ်တၢႆၼႆ ႁဝ်းဢမ်ႇယုမ်ႇ ပွႆႇၽႃႈဝၢင်းလႆႈ ၵေႃႈပွင်ႇဝႃႈ ၶႂ်ႈလႆႈၶိုၼ်းၼၼ်ႉ။ ဢၼ်ၶႂ်ႈလႆႈၶိုၼ်းၼႆႉ ပဵၼ်လေႃးၽ။ ၼႂ်းသၢမ်တူဝ်ၼႆႉ တီႈၶဝ်ႁဵတ်းၵၢၼ် ပေႃးဢဝ်ယေႃႈယေႃႈ ဢဝ်ယမ်ယမ်မၼ်းၵေႃႈ ၵေႃႈၼႆ ႁဝ်းသမ်ႉမႃးၽိုၵ်းဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ၼႆႉၽႃႈဝၢင်းဢတ်ႉတ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵဝ်ဢမ်ႇမီးမၼ်း မၼ်းၵေႃႈဢမ်ႇမီးၵဝ်၊ ၵဝ်ၵေႃႈဢမ်ႇၸႂ်ႈမၼ်း မၼ်းၵေႃႈဢမ်ႇၸႂ်ႈၵဝ်၊ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်၊ ဢမ်ႇၸႂ်ႈၸႂ်ၵဝ် ၸဵပ်းၵဝ်၊ ၵဝ်မၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်၊ ၵဝ်ဢမ်ႇမီးၼႂ်းမၼ်း မၼ်းၵေႃႈဢမ်ႇမီးၼႂ်းၵဝ်၊ ပိူၼ်ႈၼၼ်ႉၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼႆႉၵေႃႈဢမ်ႇမီး။ ဢၼ်ၼႆႉၼႆႉ မၼ်းၽိုၵ်းတႃႇတေၽႃႈဝၢင်း ဢတ်ႉတ မႃႇၼ လႄႈ လေႃးၽ။ မၼ်းမႃးတၢင်းလႂ်ၼႆၵေႃႈ ဢမ်ႇဝႃႈတၢင်းၼႂ်းလႄႈတၢင်းၼွၵ်ႈ၊ ဢမ်ႇဝႃႈလွင်ႈပိူၼ်ႈလႄႈလွင်ႈႁဝ်း၊ ဢမ်ႇဝႃႈလွင်ႈၶဝ်လႄႈလွင်ႈၵဝ် ၼႆၵေႃႈ တေလႆႈပွႆႇၽႃႈဝၢင်းဝႃႈ မၼ်းပဵၼ်ဢၼတ်ႉတ။ ပေႃးဢၼတ်ႉတၵေႃႈ တတ်းပႅတ်ႈၵမ်းလဵဝ်၊ မၼ်းလူဝ်ႇသိုပ်ႇသွင်သိုပ်ႇသၢမ်ၵႂႃႇထႅင်ႈယဝ်ႉ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ တီႈဢၼ်မၼ်းသိုပ်ႇသွင်သိုပ်ႇသၢမ်ၼႆႉၵေႃႈ ပိူဝ်ႈၵမ်ႉဢတ်ႉတႁဵတ်းၵၢၼ်ၼႆႉ၊ ၵမ်ႉမႃႇၼႁဵတ်းၵၢၼ်ၼႆႉ၊ ၵမ်ႉလေႃးၽႁဵတ်းၵၢၼ်ၼႆႉ၊ ၶဝ်သၢမ်တူဝ်ၼၼ်ႉ ႁဵတ်းၵၢၼ်ယူႇ ပၼ်ႇတူင်ႇၵူႈၶိင်ႇၵူႈၶၢဝ်းယၢမ်း။ ပေႃးႁဝ်းလူင်လိုမ်းၵႂႃႇၼႆၵေႃႈ ႁဝ်းၵေႃႈသုမ်းမၼ်းၵမ်းလဵဝ်။ ၶွင်မၼ်းႁဵတ်းၵၢၼ်ယူႇ သေႁဵတ်းၵၢၼ်ယူႇ တိုၼ်း 24 ၸူဝ်ႈမူင်းၼႃႇ။ ပေႃးႁဝ်းဢမ်ႇတၼ်းမၼ်း ႁဝ်းဢမ်ႇတၼ်းဢတ်ႉတတိတ်ႉထိ ႁဝ်းဢမ်ႇတၼ်းမႃႇၼ ႁဝ်းဢမ်ႇတၼ်းလေႃးၽၼႆၵေႃႈ ၵႂႃႇယွၼ်ႉမၼ်းတိၵ်းတိၵ်း ၵွပ်ႈၶွင်မၼ်းပဵၼ်ပေႃႈလဵင်ႉမႄႈလဵင်ႉလူင်ႁဝ်းၼႃႇၼၼ်ႉ။ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ ဢၼ်ၼႆႉ မၼ်းၸုင်မၼ်းၸၼ်မၼ်းၸႂ်ႉႁဝ်းသေသေ ႁဵတ်းဢၼ်ၼႆႉလႄႈ ႁဵတ်းဢၼ်ၼၼ်ႉလႄႈ ၵႂႃႇတၢင်းၼႆႉလႄႈ ၵႂႃႇတၢင်းၼႃႈ ၵႂႃႇဢဝ်ဢၼ်ၼႆႉမႃး ၵႂႃႇဢဝ်ဢၼ်ၼၼ်ႉမႃးလႄႈ ပႆတၢင်းၼႆႉ ၵႂႃႇပတ်းတၢင်းပုၼ်ႉ ၵႂႃႇၽဵဝ်ႈတၢင်းပုၼ်ႉၼႆႉ ၵႂႃႇတူၺ်းတီႈၼၼ်ႈ တူၺ်းတီႈၼၼ်ႈလႄႈ တိုၼ်းဝၼ်းတိုၼ်းဝၼ်းၼႆႉ ပေႃးဢမ်ႇယၢပ်ႇ ဢမ်ႇၸၢင်ႈယဝ်ႉဢိတ်းပွၵ်ႈ။ လူဝ်ႇလႆႈႁဵတ်းယူႇ တိုၼ်းမိူဝ်ႈတိုၼ်းဝၼ်း ဢဝ်ပေႃႈလဵင်ႉမႄႈလဵင်ႉဝႃႈ ပဵၼ်ၶႃႈပေႃႈလဵင်ႉမႄႈလဵင်ႉယူႇ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်ႁဝ်းၵိူတ်ႇမႃးၼႆႉ။ ၵမ်းၼႆႉ ႁဝ်းသမ်ႉမႃးၶတ်းမၼ်းၼၼ်ႉၼႃႇ ႁဝ်းဢမ်ႇပဵၼ်ဢဝ်ဝႃႈ ႁဝ်းဢမ်ႇသေလၢႆဢဝ်ဝႃႈ ပဵၼ်ႁိုဝ်ၵေႃႈယဝ်ႉဝႃႈ ႁဝ်းတေပိုင်ႈဢိင်တူဝ်ၸဝ်ႈၵဝ်ႇ တေပိုင်ႈဢိင်တြႃးပဵၼ်ယႂ်ႇ တေဢမ်ႇပိုင်ႈဢိင်သင်ယဝ်ႉၼႆ တေဢမ်ႇပိုင်ႈဢိင်ယဝ်ႉ ၼင်ႇႁိုဝ်ၵေႃႈ မၼ်းၸႂ်ႉႁဝ်းမႃးယူႇသေႇသေႇ။ တၢင်းၼႆႉ ႁဝ်းတေဢမ်ႇၸွမ်းၸႂ်မၼ်းၼႃႇ မၼ်းၶႂ်ႈသင်ႇၸိူဝ်ႉသင် ပေႃႈလဵင်ႉဢတ်ႉတမႃႇၼ သင်ႇပဵၼ် မိူဝ်ႈပဵၼ်ၵဝ် ၵဝ်ပဵၼ် ၵဝ်မီး ၸိူင်ႉၼႆ မၼ်းပဵၼ်ၵဝ်သေႇသေႇၼႃႇ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်ၼႆႉ မႃႇၼလႄႈ ဢတ်ႉတၼႆႉ ႁဵတ်းၵၢၼ်ယူႇ တိုၼ်းဝၼ်းတိုၼ်းဝၼ်း။ သမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉ ဢၼ်ၶႂ်ႈလႆႈၵေႃႈ ဢမ်ႇၶႂ်ႈလႆႈယဝ်ႉ။ ပေႃးႁဝ်းယင်းသေလၢႆ ယင်းႁၵ်ႉတူဝ်ၵူဝ်တၢႆ ယင်းယုမ်ႇဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆ ပွင်ႇဝႃႈယင်းၶႂ်ႈလႆႈယူႇ။ ဢၼ်ဝႃႈၶႂ်ႈလႆႈၼႆႉ ပဵၼ်သင်ၼႆ ပဵၼ်လေႃးၽဝႃႈ။ ဢၼ်ၼႆႉ သၢမ်တူဝ်ၼႆႉ ႁဵတ်းၵၢၼ်ယူႇသေႇသေႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်းလႆႈ လွင်ႈတၢင်းတီႈမၼ်းႁဵတ်းႁၢင်ႈသၢင်ႈပွင် တီႈမၼ်းတူဝ်ပဵၼ်ငဝ်ႈဢၵျွင်းၵိလေႇသႃႇလူင်ၼႆႉ ႁွင်ႉဝႃႈတူဝ်သမုတယသဵတ်ႈၸႃႇၼႆႉ ႁဝ်းၵေႃႈလမ်ႇလွင်ႈမၼ်းၼႆႉ ႁဝ်းလူဝ်ႇမီးဢထိတ်ႉထၢၼ်ႇ ယႃႇပေႁဝ်းလူႉ ၵူၼ်းႁဝ်းတႄႉ ဢီႈသင်ၵေႃႈယဝ်ႉယႃႇ မၼ်းတိုၼ်းမီးၶေႃႈယိူင်းဢၢၼ်း ႁဝ်းႁဵတ်းၵၢၼ်ဢၼ်လႂ်ဢၼ်ၼိုင်ႈၵေႃႈယဝ်ႉဢႃႈ လႃႈလီႈႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆႉ ဢမ်ႇတၼ်းယဝ်ႉၵေႃႈ ၵိုတ်းလႄႈၵေႃႈ မၼ်းဢမ်ႇယဝ်ႉႁဵတ်းပွၵ်ႈ ႁဵတ်းသင်ၵေႃႈ မၼ်းဢမ်ႇဢွင်ႇ။ ႁဵတ်းလိၵ်ႈႁဵတ်းလၢႆးၵေႃႈ မိူၼ်ၵၼ်ၼႃႇ ႁဵတ်းတူၵ်းၶိုင်ႈတူၵ်းၵၢင်ၵေႃႈ ဢမ်ႇထိုင်တီႈၵေႃႈ ဢမ်ႇႁူႉ။ ႁဵတ်းၵၢၼ်ႁဵတ်းငၢၼ်းၵေႃႈ မိူၼ်ၵၼ်ၼႃႇ ႁဵတ်းယဝ်ႉ ဢမ်ႇထိုင်တီႈထိုင်တၢင်းၵေႃႈ မၼ်းဢမ်ႇယဝ်ႉ။ ႁဵတ်းသင်ၵေႃႈ ႁိုဝ်ပေႃးထိုင်တီႈထိုင်တၢင်း ႁွင်ႉဝႃႈ လမ်ၼမ်ႉႁိုဝ်ပေႃးထိုင်သၢႆး ၼွၼ်းငၢႆႁိုဝ်ပေႃးႁၼ်တွင်ႉၽႃႉ ဝႃႈၼၼ်ၼႃႇ။ တူၵ်းၼႃးလၢႆးႁိုဝ်ပေႃးထိုင်ၵူၼ်ႈမေႃႈဝႃႈ။ ပေႃးတေဢဝ်တၢင်းလီၼႆႉ ႁိုဝ်ပေႃးႁွတ်ႈၼိပ်ႉပၢၼ်ႇဝႃႈ။ တေႁဵတ်းသင်ၵေႃႈ ႁဵတ်းတႄႉတႄႉ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇမျၢတ်ႈၼႆၵေႃႈ ယႃႇပေႁဝ်းသုမ်း ၼႂ်းၶၢဝ်းတၢင်း ပွၵ်ႈလႂ်ပွၵ်ႈလႂ် 2 ၸူဝ်ႈမူင်းၼႆႉ ႁႂ်ႈမၼ်းလႆႈမၢၼ်ႇမၢၼ်ႇ ယႃႇပေယွၼ်ႇယၢၼ်းတၢင်းၶတ်းၸႂ်။ ၸႂ်ႁဝ်းႁပ်ႉဢမ်ႇႁပ်ႉၵေႃႈ ပေႃးႁဝ်းဢမ်ႇၽိုၼ်ႉၵေႃႈ ဢမ်ႇပဵၼ်သင်။ မၼ်းတိုၼ်းႁပ်ႉႁင်းမၼ်းဢႃႈ။ ပေႃးထိုင်ၶိင်ႇၶၢဝ်းယၢမ်းမႃး ဢမ်ႇၸၢင်ႈႁဵတ်းႁိုဝ်မႃးၵေႃႈ ဢမ်ႇမီးတီႈပိုင်ႈဢိင်သင်မႃးတႄႉ ၵေႃႈလႆႈပွႆႇဝၢင်းပဵၼ်ဢၼတ်ႉတဝႆႉၼင်ႇၵဝ်ႇ။ ၼႂ်းၵႄႈၵၢင်တၢင်း တီႈဢၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉ မၼ်းၶႂ်ႈမႃးၸိူင်ႉႁိုဝ်ၵေႃႈယဝ်ႉဢႃႈ လမ်ႇလွင်ႈမၼ်းၼၼ်ႉ ပေႃးႁဝ်းဝၢင်းၵႂႃႇယဝ်ႉ ပေႃးႁဝ်းၼင်ႈၵႂႃႇယဝ်ႉၼႆ ယႃႇပေၽိုၼ်ႉလႃးလႃး။ ပေႃးဢမ်ႇၽိုၼ်ႉလႃးလႃးၼႆ ၸင်ႇတေႁူႉလႆႈလီ ဢရသႃႇမၼ်းပဵၼ်ၸိူင်ႉႁိုဝ်တြႃးၼႃႇ။ ပေႃးႁဝ်းၽိုၼ်ႉႁဝ်းၼိုင်ယူႇၼႆ မၼ်းယင်းတိုၵ်ႉမီးၵႂၢမ်းလင်းလေးသူင်သႆ ယင်းမီးၵႂၢမ်းထၢင်ႇၽိတ်းထၢင်ႇပိူင်ႈတိၵ်းတိၵ်း။ ယုမ်ႇလူႇလူႇ ဢမ်ႇယုမ်ႇလူႇလူႇ ႁတ်းလူႇလူႇ ဢမ်ႇႁတ်းလူႇလူႇ။ ၸင်ႇဝႃႈ ၸႂ်ႁဝ်းတူဝ်ႁဝ်းၼႆႉ ၼႆလူဝ်ႇႁဵတ်းပုင်ႇမၢၼ်ႇ။ ပေႃးႁႅင်းႁဝ်းမီးမႃးၼႆၵေႃႈ ႁဝ်းၵေႃႈတူဝ်းတွၼ်း ပွၵ်ႈဢိတ်းပွၵ်ႈဢိတ်း ဢၼ်ၼႆႉၵေႃႈလႆႈ ယႃႇပေထွႆၵႄႈ။ ဢမ်ႇၸႂ်ႈဝႃႈ ဢၼ်ႁဝ်းဢမ်ႇယၢမ်ႈၽိုၼ်ႉသမ်ႉၽိုၼ်ႉမႃး၊ ဢၼ်ႁဝ်းယၢမ်ႈၽိုၼ်ႉပွၵ်ႈ သမ်ႉၽိုၼ်ႉပဵၼ်သွင်သၢမ်ပွၵ်ႈ၊ ဢၼ်ႁဝ်းယၢမ်ႈၽိုၼ်ႉပဵၼ်သွင်သၢမ်ပွၵ်ႈ ဢဝ်ၽိုၼ်ႉပဵၼ်သီႇႁႃႈပွၵ်ႈ ဢၼ်ၼႆႉတႄႉ မၼ်းထွႆလင်ၼႆတႄႉ။ တႃႇတေလိူၼ်းၼႃႈလႆႈၼၼ်ႉၼႆႉ ဢၼ်ႁဝ်းယၢမ်ႈၽိုၼ်ႉမွၵ်ႈသီႇႁႃႈပွၵ်ႈၼႆႉၵေႃႈ ၶတ်းၸႂ် ယႃႇပေႁႂ်ႈမၼ်းထိုင်ႁႃႈ၊ ႁႂ်ႈမၼ်းလႆႈသီႇဢေႇ သၢမ်ဢေႇ သွင်ဢေႇ ၼိုင်ႈဢေႇ တေႃႇထိုင်ပေႃးဢမ်ႇၽိုၼ်ႉ။ ဢၼ်ၼႆႉပဵၼ်ၵေႃႉဢၼ်ၵႂႃႇသိုပ်ႇ ၶႂ်ႈၵႂႃႇတၢင်းၼႃႈတိၵ်းတိၵ်း။ ၵမ်းၼႆႉၵေႃႈ သိုပ်ႇၵႂႃႇၵေႃႈဢမ်ႇၽိုၼ်ႉဢႃႈ။ ဢၼ်ၼႆႉၸင်ႇတေဝႃႈ လႆႈဢလၢင်းၽိုၼ်း။ ဢၼ်ႁဝ်းဢမ်ႇယၢမ်ႈႁဵတ်းၵေႃႈႁဵတ်းမႃး၊ ဢၼ်ႁဝ်းဢမ်ႇယၢမ်ႈထိုင်ၵေႃႈထိုင်မႃး၊ ဢၼ်ႁဝ်းဢမ်ႇယၢမ်ႈယိူၼ်ႉၵေႃႈယိူၼ်ႉမႃး၊ ဢၼ်ႁဝ်းဢမ်ႇယၢမ်ႈၶၢမ်ႇၵေႃႈၶၢမ်ႇမႃး။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းၵေႃႈလႆႈၼမ်ႉမျၢတ်ႈဢႃႈ၊ ဢမ်ႇၼမ်ၵေႃႈၵႄႇ။ ၵူၺ်းၵႃႈ တေႁႂ်ႈဢဝ်ပုင်ႇမၢၼ်ႇတႄႉတႄႉ ပေႃးၽႂ်ၶႂ်ႈလႆႈမၵ်ႉတြႃး ၽူဝ်ႇတြႃး ၶႂ်ႈလႆႈၼိပ်ႉပၢၼ်ႇတႄႉတႄႉၼႆႉ ဢၼ်ႁဝ်းမႃးပိုတ်ႇပၢင်တြႃးၼႆႉ ၼိုင်ႈဝၼ်းလႆႈသီႇပွၵ်ႈၼႆႉ ႁႂ်ႈမၼ်းလုတ်ႈ ႁႂ်ႈမၼ်းႁဵတ်းလႆႈ။ သင်ဝႃႈၶႂ်ႈသိုပ်ႇၶၢဝ်းယၢမ်းၵႂႃႇ ႁိုင်ၼၢၼ်းၼၢၼ်းၼႆၵေႃႈ ၶႂ်ႈသိုပ်ႇၵေႃႈလႆႈ။ ၵူၺ်းၵႃႈ ၼႂ်းပိူင်ဢၼ်သီႇပွၵ်ႈၼႆႉ ယႃႇပေမၼ်းလုတ်ႈ။ ပေႃးႁဝ်းၶႂ်ႈသိုပ်ႇယၢဝ်းၵႂႃႇၼႆၵေႃႈ သင်ဝႃႈၵၢင်ၼႂ်ၸဝ်ႉ ႁဝ်းဢမ်ႇၶႂ်ႈသုင်းၼႆၵေႃႈ ႁဝ်းၼင်ႈဢဝ်တင်ႈတႄႇ 4 မူင်း တေႃႇထိုင်ပိူၼ်ႈပေႃးပေႃးၼၼ်ႉၼႃႇ 4 မူင်း ထိုင် 6 မူင်း ႁဝ်းဢမ်ႇၶႂ်ႈလုၵ်ႉတိူဝ်ႉၼႆၵေႃႈ ၼင်ႈတေႃႇထိုင် 10 မူင်း ယႃႇပေမၼ်းလုတ်ႈၼႂ်း 8 မူင်းၼႆႉ 10 မူင်းၼႆႉ။ ဢမ်ႇၸႂ်ႈဝႃႈ ပေႃးၶိင်ႇမိူဝ်ႈၶၢဝ်းယၢမ်းပိူၼ်ႈၼင်ႈ ႁဝ်းသမ်ႉၵိုတ်း၊ ပေႃးပိူၼ်ႈၵိုတ်း ႁဝ်းသမ်ႉၼင်ႈၼႆ မၼ်းၵေႃႈၽိတ်းပၵ်းပိူင်မူတ်းဢႃႈ။ ပေႃးၼင်ႈၼႆၵေႃႈ မၼ်းလူဝ်ႇၼင်ႈၵႂႃႇတင်ႈတႄႇငဝ်ႈ။ သင်ဝႃႈၶႂ်ႈၼင်ႈႁႂ်ႈမၼ်းယၢဝ်းၵႂႃႇ ၵၢင်ဝၼ်းသုင်းယဝ်ႉၼႆၵေႃႈ ၼႃႇရီ 12 မႃးၼင်ႈဢွၼ်တၢင်းဢႃႈ သင် 1 မူင်း မႃးၼင်ႈၸွမ်းၵၼ်။ သင်ဝႃႈၶႂ်ႈသိုပ်ႇယၢဝ်းၵႂႃႇ မွၵ်ႈ 3 မွၵ်ႈ 4 မွၵ်ႈ 5 6 ၸူဝ်ႈမူင်းၼႆၵေႃႈ တင်ႈတႄႇ 1 မူင်း တေႃႇထိုင် 8 မူင်း တေႃႇထိုင်ပိူၼ်ႈပေႃးပေႃး ၶၢဝ်းယၢမ်းတီႈဢၼ်မၵ်းမၼ်ႈဝႆႉၵေႃႈ ဢမ်ႇလုတ်ႈ။ ယဝ်ႉၵေႃႈ ၼမ်ႉမျၢတ်ႈႁဝ်းၵေႃႈလႆႈထႅင်ႈၼႃႇ။ ႁဵတ်းၸိူင်ႉၼႆၼႆႉ ၸင်ႇလႆႈသၢင်ႇထုၵ်ႇ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်း ဢၼ်ဝႃႈၼၼ်ႉ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈၼၼ်ႉ ၶႂ်ႈလႆႈၵေႃႈ မၼ်းတိုၼ်းလႆႈ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်း ပေႃးႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ႁဝ်း တူဝ်းတွၼ်းယူႇ ၼႂ်းဝၼ်း 8 ၸူဝ်ႈမူင်းၼႆႉ မၢၼ်ႇမၢၼ်ႇ ပေႃးမၼ်းလိူဝ်ၵႂႃႇ ပဵၼ်ဝၼ်း 10 ၸူဝ်ႈမူင်းလႄႈသင် ပဵၼ်ဝၼ်း 12 ၸူဝ်ႈမူင်းလႄႈသင် 14 16 ၸူဝ်ႈမူင်းလႄႈသင်ၼႆႉ ၼိုင်ႈဝၼ်း ၼိုင်ႈဝၼ်းၵေႃႈ ႁဵတ်းမၢၼ်ႇမၢၼ်ႇ။ လိူဝ်သေၼၼ်ႉ ပေႃးယိင်ႈသိုပ်ႇၵႂႃႇၵေႃႈ သမ်ႉၶိုၼ်ႈဢဝ် ၶိုၼ်ႈဢဝ် ၶိုၼ်ႈဢဝ် ၸိူင်ႉၼႆတႄႉၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ မၼ်းတေထူပ်းဢႃႈ တြႃးၼႃႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းၵေႃႈၸဝ်ႈ ယဝ်ႉတႄႉ ဢၼ်ႁဝ်းမီးလွင်ႈတၢင်းၶတ်းၸႂ် မီးလွင်ႈတၢင်းႁတ်းႁၢၼ် ႁဝ်းတေႁတ်းလႆႈမွၵ်ႈၵႃႈႁိုဝ် ႁဝ်းတေၶတ်းၸႂ်လႆႈမွၵ်ႈၵႃႈႁိုဝ် ဢၼ်ၼႆႉၵေႃႈ သမ်ႉတေလႆႈပိုင်ႈဢိင်လိူဝ်သေ ႁႅင်းၵမ်လင်းႁဝ်းတင်းၵမ်း။ ၶွင်ပေႃးမၼ်းၼင်ႈၵႂႃႇႁိုင်ႁိုင် မၼ်းၸဵပ်းၵႂႃႇ မၼ်းၶၢမ်ႇလႆႈၵႂႃႇႁိုင်ႁိုင်ယဝ်ႉၼႆ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ ၸႂ်တီႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် တီႈမၼ်းပိဝ်ၵႂႃႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ မၼ်းတေမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးဝႃႈမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ တၢၼ်ႇႁဝ်းတေၽႃႈတေဝၢင်း တေတတ်းၼႆႉၵေႃႈငၢႆႈ။ မီးမၼ်းလႄႈမီးႁဝ်းၵူၺ်းၼႃႇ၊ မီးဢတ်ႉတလႄႈဢၼတ်ႉတ သွင်တူဝ်ၵူၺ်းၼႃႇ၊ မီးဢၼ်လႂ်မႃးယၢဝ်းဢႃႈ။ ပေႃးဢတ်ႉတပေႃႇမႃးၵေႃႈ ဢၼတ်ႉတတိၵ်းတိၵ်းဢႃႈ။ မၼ်းမီးယၢင်ႇဢဝ်ဢႃႈ၊ မီးယၢင်ႇတီႈမႃးယႃႉမႃးၵဝ်းဢႃႈ။ ပေႃးပဵၼ်ၼၼ်မႃးၼႆ မၼ်းဢမ်ႇပေႃးႁိုင်ဢႃႈ။ ပေႃးဢၼုလေႃးမၺၢၼ်ႇ မၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၼ်းၶႂ်ႈတတ်းၵေႃႈၵမ်းၵူၺ်း။ ဢီႈသင်ၵေႃႈ မၼ်းမီးတီႈႁဝ်းၶတ်းၸႂ်၊ ယႃႇပေႁႂ်ႈပိုၼ်းႁဝ်းလူႉ၊ ယႃႇပေႁႂ်ႈပိုၼ်းႁဝ်းဢမ်ႇလီဢႃႈ။ ၵိူတ်ႇၽဝၸၢတ်ႈပၢၼ်လႂ်ၼႆၵေႃႈ ႁဝ်းႁဵတ်းသင်ဝႆႉၵေႃႈ မၼ်းဢမ်ႇႁၢႆၵႂႃႇတၢင်းလႂ်ၼင်ႇၵဝ်ႇ။ မၼ်းပဵၼ်ၸိူဝ်ႉပဵၼ်ၽၼ်း ပဵၼ်ဢလၢင်း ပဵၼ်ၼမ်ႉမျၢတ်ႈႁဝ်းယူႇသေႇသေႇ။ ဢၼ်ႁဝ်းလႆႈ ယိူၼ်ႉဢဝ်လႄႈသင် ဢၼ်ႁဝ်းလႆႈႁဵတ်းၼမ်လႄႈသင် ၸိူဝ်းၼႆႉ မၼ်းၵဵပ်းသိမ်းႁွမ်ဝႆႉပၼ်ႁဝ်းလႄႈ တီႈမၼ်းႁၢႆၵႂႃႇတၢင်းလႂ်။ ပေႃးဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ပေႃးထၢတ်ႈတြႃးမၼ်းၶႂ်ႈၵိူတ်ႇၶိုၼ်ႈမႃးၼႆ ၵမ်းၼႆႉ ပေႃးႁဝ်းတေၵိုင်ႉၵၢင်ႉပေႃးၼႆၵေႃႈ ၸိူင်ႉတီႈႁဝ်းပေႃးယၢမ်ႈႁဵတ်းမႃး 2 3 4 5 ၸူဝ်ႈမူင်းၵေႃႈ ႁဵတ်းမႃးယဝ်ႉ။ ႁဝ်းသမ်ႉတေမႃးပေႃးယင်းပႆႇထိုင်ၸူဝ်ႈမူင်းထိုင်ၼႆ မၼ်းၶိုၵ်ႉဢဝ် မၼ်းၵေႃႈတေပဵၼ်ႁႅင်းၸႂ်ဢၼ်ၼၼ်ႉၼႃႇ။ ပေႃးႁဝ်းၽိုၵ်းဝႆႉၼႆ မၼ်းလီဢႃႈ။ ႁႅင်းၼိုင်ႈမၼ်းၽိုၵ်း ႁႅင်းၼိုင်ႈမၼ်းႁဵတ်း မၼ်းမီးတီႈၵႂၢမ်းဝီႇရိယ တွင်းၶတ်းၸႂ် လွင်ႈတၢင်းဢထိထၢၼ်ႇ လွင်ႈတၢင်းသဵတ်ႈၸႃႇတြႃး တီႈဢၼ်ႁဝ်းထုၵ်ႇလီႁဵတ်းၵျၢင်ႉတိုဝ်းၵမ်ၵႂႃႇ။ ဢမ်ႇၸႂ်ႈလူဝ်ႇၵႂႃႇၼႄးပႃႇရမီႇ ဝႃႈပႃႇရမီႇၸဝ်ႈၵဝ်ႇၼႆႉ မၼ်းပႆႇမီးပႆႇတဵမ် ယႃႇပေၵႂႃႇၼႄးပႃႇရမီႇၼႆႉ မၼ်းလူဝ်ႇပႃႇရမီႇၼႆႉ မိူၼ်ႁဝ်းႁႃးၼႆႉ ပဵၼ်ပၵတိသႃႇဝၵ မၼ်းမီးမၵ်းၶၢၼ်းဝႃႈ ပေႃးႁတ်း ပေႃးၶတ်းၸႂ် ႁတ်းႁဵတ်းၵေႃႈ မၼ်းတေထိုင် မၼ်းလူဝ်ႇပႃႇရမီႇ။ ပေႃးပဵၼ်မႁႃႇသႃႇဝၵ ဢၵ်ႉၵရသႃႇဝၵတႄႉၵေႃႈ လူဝ်ႇယူႇပႃႇရမီႇ။ တႃႇတေပဵၼ်ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၼႆႉၵေႃႈ လူဝ်ႇယူႇပႃႇရမီႇ။ ၵူၺ်းၵႃႈ ပေႃးဢမ်ႇပဵၼ်မိူၼ်ၼင်ႇဝႃႈမႃးၼႆႉ မိူၼ်ႁဝ်းပဵၼ်ပၵတိသႃႇဝၵၼႆႉ လူဝ်ႇၶတ်းၸႂ် လူဝ်ႇၶတ်းၸႂ်ႁဵတ်းၵျၢင်ႉတိုဝ်းၵမ်တြႃး ယႃႇပေႁႂ်ႈမၼ်းလူႉမၼ်းသုမ်း ႁႂ်ႈမၼ်းမၢၼ်ႇယူႇသေႇသေႇ မျၢတ်ႈၵေႃႈယႃႇပေႁႂ်ႈသုမ်း ယႃႇပေၵုမ်ႇၵႂႃႇပဵၼ်ၼီႈၵဝ်ႇ ဢဝ်ၼီႈမႂ်ႇယူႇတိၵ်းတိၵ်း။ ၵမ်းႁဵတ်းၵႂႃႇႁဵတ်းမႃးၼႆႉ ႁဵတ်းမိူဝ်ႈလႂ် ၵျၢင်ႉမိူဝ်ႈလႂ်ၵေႃႈ ပဵၼ်ၼီႈယူႇတိၵ်းတိၵ်းၵေႃႈ မၼ်းဢမ်ႇမီးသင်ဢဝ် ၸိူင်ႉၼၼ်။ ၵိူတ်ႇမႃးၸၢတ်ႈၼႆႉၵေႃႈ မႃးၸႂ်ႉၼီႈလူး၊ ၸၢတ်ႈတေမႃးၼႆႉ သမ်ႉလူဝ်ႇၵႂႃႇသၢႆႈၼီႈၶိုၼ်းၼႃႇ။ ၼီႈၵဝ်ႇၵေႃႈ သမ်ႉလူဝ်ႇသၢႆႈ၊ ၼီႈမႂ်ႇၵေႃႈ သမ်ႉလူဝ်ႇသၢႆႈ။ တႃႇတေလႆႈဢလၢင်းၼႆႉ ၶႅၼ်းၵႆဢႃႈ၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ တႃႇတေလႆႈၼမ်ႉမျၢတ်ႈတႄႉ ၶႅၼ်းဢမ်ႇၸၢင်ႈလၢတ်ႈမၼ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းႁဵတ်းမၢၼ်ႇမၢၼ်ႇၵႂႃႇၵေႃႈ ပဵၼ်ဢလၢင်းႁဝ်း၊ ပေႃးႁဝ်းယၢမ်ႈႁဵတ်းပူၼ်ႉၵႂႃႇၵေႃႈ ပဵၼ်ၼမ်ႉမျၢတ်ႈ။ ပေႃးပဵၼ်ၼၼ်ၼႆ ဢလၢင်းၵေႃႈမီး ၼမ်ႉမျၢတ်ႈၵေႃႈမီး ၵေႃႈတၢင်းမႆႈၸႂ်ၼႆႉ ဢမ်ႇမီး။ ၵူၼ်းႁဝ်းပေႃးမီးၼီႈၵဝ်ႇ သမ်ႉလူဝ်ႇၶိုၼ်းႁႃၼီႈမႂ်ႇၼႆႉ ဢမ်ႇမီးသင်ဢႃႈ။ ၵမ်းၼိုင်ႈ သုတ်းမႃး ႁဝ်းဢမ်ႇတႅၼ်းသၢႆပိူၼ်ႈလႆႈၼႆၵေႃႈ ပိူၼ်ႈတေမႃးယိုတ်းႁဝ်း၊ ႁဝ်းမီးသင်ၵေႃႈ ပိူၼ်ႈတေဢဝ်ၵႂႃႇသဵင်ႈသဵင်ႈဢႃႈ။ ၼၼ်ၼႆၵေႃႈ ႁဝ်းၵေႃႈတေလႆႈၵႂႃႇတႅၼ်းသၢႆၶိုၼ်းဢႃႈ၊ ဢၼ်ႁဝ်းလႆႈထုၵ်ႇၼႄ မၼ်းႁၢႆၵႂႃႇတင်းလၢႆ။ မၼ်းတေပဵၼ်ၸိူင်ႉၼၼ်၊ ၵၢၼ်ႁဝ်းႁဵတ်းၵၢၼ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃး ၶူဝ်းၼုင်ႈၵေႃႈဢမ်ႇမီးဢႃႈ၊ တီႈၼႆႈမၼ်းဢမ်ႇမီးဢႃႈ ပဵၼ်ၼီႈယဝ်ႉၼႃႇ၊ ႁိူၼ်းတီႈယူႇၵေႃႈဢမ်ႇမီးဢႃႈ။ မၼ်းလိူဝ်ၸႂ်ဢႃႈ ပေႃးပဵၼ်ၸိူင်ႉၼၼ်။ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဵတ်းမၢၼ်ႇမၢၼ်ႇ ၽၵ်းတူၼိပ်ႉပၢၼ်ႇၼၼ်ႉ မၼ်းၽွမ်ႉတႃႇတေပိုတ်ႇပၼ်ႁဝ်းဝႆႉယူႇသေႇသေႇ။ ဢပႄႇသီႇၽုမ်ႇမိ ဢၼ်ႁွင်ႉဝႃႈ တုၵ်ႉၵတိပုင်ႇၼၼ်ႉ မၼ်းၽွမ်ႉတႃႇတေပိၵ်ႉပၼ်ႁဝ်းဝႆႉယူႇသေႇသေႇ။ ပေႃးႁဝ်းၵႂႃႇတၢင်းၼႃႈ ၽၵ်းတူဢပႄႇၼႆႉ သမ်ႉၵွႆးၵွႆးပိၵ်ႉဢႃႈ၊ ၽၵ်းတူၼိပ်ႉပၢၼ်ႇၼႆႉ သမ်ႉၵွႆးၵွႆးပိုတ်ႇဢႃႈ။ ပေႃးႁဝ်းပွၵ်ႈၶိုၼ်းတၢင်းလင်ၼႆႉ ၽၵ်းတူၼိပ်ႉပၢၼ်ႇၼႆႉ သမ်ႉပိၵ်ႉဢႃႈ၊ ၽၵ်းတူဢပႄႇသီႇၽုမ်ႇမိ သမ်ႉပိုတ်ႇၵႂၢင်ႈ ပိုတ်ႇၵႂၢင်ႈဢဝ်။ မိူၼ်ၼင်ႇၽႅၼ်ႇလိၼ်မိူင်းဢႃႈ မၼ်းငၢၵ်ႈ ငၢၵ်ႈ ငၢၵ်ႈႁႅင်း ငၢၵ်ႈႁႅင်းဢႃႈ။ ႁဵတ်းၵႂႃႇႁဵတ်းမႃး တီႈယူႇႁဝ်းဢမ်ႇမီးဢႃႈ ပေႃးၶိတ်းလၼ်ႇလူင်းတၢင်းတႂ်ႈၶိုၼ်းၼၼ်ႉၼႃႇ။ ၸွင်ႇဝႃႈ ဢၼ်လူင်းၼႆႉ မၼ်းငၢႆႈၼႃႇ၊ ဢၼ်ၶိုၼ်ႈၼႆႉ မၼ်းယၢပ်ႇ။ မိူၼ်ၵူၼ်းၶိုၼ်ႈလွႆၼၼ်ႉၼႃႇ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၶိုၼ်ႈငၢႆႈငၢႆႈလူမ်လူမ်ၼၼ်ႉၼႆႉ ပေႃးႁဝ်းဝႅၵ်ႇၵွင်ၼၵ်းဝႆႉၼႆၵေႃႈ ၶိုၼ်ႈယၢပ်ႇဢႃႈ။ ပေႃးႁဝ်းဝႅၵ်ႇဢၼ်ၼၵ်းဝႆႉ ၵမ်းဝႅၵ်ႇလုၵ်ႈ ၵမ်းဝႅၵ်ႇလၢၼ် ၵမ်းဝႅၵ်ႇႁေႃ ဝႅၵ်ႇႁိူၼ်း ဝႅၵ်ႇႁူၺ်ႈ ဝႅၵ်ႇသူၼ် ဝႅၵ်ႇႁႆႈ ဝႅၵ်ႇၼႃး ၸိူဝ်းၼႆႉၼႆႉ ဝႅၵ်ႇႁေႃ ဝႅၵ်ႇႁိူၼ်းယူႇၸိူဝ်းၼႆႉတႄႉၵေႃႈ ႁူႉဝႃႈမၼ်းၶိုၼ်ႈယၢပ်ႇ။ တူဝ်ႁဝ်းၶိုၼ်ႈႁင်းၵူၺ်းၵေႃႈ ပေႃးယၢပ်ႇယဝ်ႉၼႃႇ။ ပေႃးႁဝ်းဝႅၵ်ႇၸိူဝ်းၼႆႉဝႆႉၼႆၵေႃႈ ၶႅၼ်းယၢပ်ႇ။ ဝႅၵ်ႇၵႂႃႇဝႅၵ်ႇမႃး ၶိုၼ်ႈပေႉမႃး သမ်ႉၶိုၼ်းပွၵ်ႈၶိုၼ်းၼႃႇ ပိၼ်ႈၶိုၼ်းတၢင်းလင် ပေႃးမၼ်းဝႅၵ်ႇၼမ်ဝႆႉၵေႃႈ။ ပေႃးဝႃႈၶႂ်ႈၵႂႃႇလူမ်လူမ်ငၢႆႈငၢႆႈၼႆၼႆႉ ယႃႇပေဝႅၵ်ႇသင်ဝႆႉဢႃႈ၊ ဢဝ်ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ၊ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇ၊ ယႃႇပေၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်၊ ယႃႇပေၵႂႃႇဝူၼ်ႉလွင်ႈပိူၼ်ႈ၊ ယႃႇပေၵႂႃႇဝူၼ်ႉလွင်ႈၶဝ်၊ ယႃႇပေၵႂႃႇဝူၼ်ႉလွင်ႈႁဝ်း၊ ယႃႇပေမႃးဝူၼ်ႉလွင်ႈၵဝ်။ ၶိုဝ်းလႆႈပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတ၊ မၼ်းဢမ်ႇမီးပိူၼ်ႈ၊ မၼ်းဢမ်ႇမီးႁဝ်း၊ မၼ်းဢမ်ႇမီးၶဝ်၊ မၼ်းဢမ်ႇမီးၵဝ်။ လူဝ်ႇသိုပ်ႇၵႂႃႇတၢင်းၼႃႈတိၵ်းတိၵ်းၵူၺ်း။ ပေႃးပဵၼ်ၸိူင်ႉၼၼ်ၼႆၸိုင် ထိုင်ဝႃႈမၼ်းၶိုၼ်ႈလွႆဢိတ်းဢိတ်းၸၢၼ်းၸၢၼ်းၽွင်ႈၼႆၵေႃႈ မၼ်းထိုင်ယူႇၼင်ႇၵဝ်ႇ။ ပိူၼ်ႈၶိုၼ်ႈလွႆၵေႃႈ မီးထိုင်ယွတ်ႈဢေႃႈၼေႃႈ။ မၼ်းၶိုၼ်ႈလႆႈထိုင်ယွတ်ႈၼင်ႇၵဝ်ႇ။ ပေႃးႁဝ်းသိုပ်ႇၵႂႃႇတိၵ်းတိၵ်းဢႃႈ မိူၼ်ၼင်ႇတီႈလွႆသထုင်ႇ တီႈႁဝ်းယူႇမိူဝ်ႈလဵဝ်ၼၼ်ႉၼႃႇ ပေႃးၶတ်းၸႂ်ယၢင်ႈၵႂႃႇၵေႃႈ ထိုင်ဢေႃႈၼၼ်ႉ။ ႁဝ်းတူၺ်းလႄႈ ပေႃးႁဝ်းဢမ်ႇၵႂႃႇၼႆ မၼ်းတေၵႂႃႇထိုင်ၼႃႇ၊ ပေႃးႁဝ်းၶတ်းၸႂ်ယၢင်ႈၼႆၵေႃႈ ထိုင်ဢေႃႈ။ ၵူၺ်းၵႃႈ ပေႃးတေယၢၼ်ၵႂႃႇၼႆႉ ဢမ်ႇလူဝ်ႇဢဝ်ၶူဝ်းသင်မိူဝ်းၼၼ်ႉၼႃႇ။ ပေႃးဢဝ်ၶူဝ်းမိူဝ်းၼမ် ပေႃးႁဝ်းဝႅၵ်ႇၵေႃႉႁဝ်းမိူဝ်း ဢၼ်ၼႆႉၵေႃႈ ၶႂ်ႈဢဝ်မိူဝ်းၸွမ်း ဢၼ်ၼၼ်ႉၵေႃႈ ၶႂ်ႈဢဝ်မိူဝ်းၸွမ်း လုၵ်ႈႁဝ်းၵေႃႈ ၶႂ်ႈပႃးၸွမ်း။ ပေႃးႁဝ်းတေၵႂႃႇၼိပ်ႉပၢၼ်ႇၼႆႉ ႁဝ်းဢမ်ႇၶႂ်ႈၵႂႃႇၵေႃႉလဵဝ်၊ ႁဝ်းၶႂ်ႈဢဝ်လုၵ်ႈႁဝ်းမိူဝ်း၊ ႁဝ်းၶႂ်ႈဢဝ်ပေႃႈဢဝ်မႄႈႁဝ်းမိူဝ်း၊ ႁဝ်းၶႂ်ႈဢဝ်ပီႈဢဝ်ၼွင်ႉႁဝ်းမိူဝ်းၼႆႉ ဢမ်ႇလႆႈ ၸိူင်ႉၼၼ်တႄႉ။ ၶဝ်သမ်ႉၶႂ်ႈမိူဝ်းၸွမ်းႁဝ်းၼႆႉ။ မၢင်ပွၵ်ႈ ၶဝ်ဢမ်ႇၶႂ်ႈမိူဝ်း ႁဝ်းသမ်ႉၶႂ်ႈဝႅၵ်ႇမိူဝ်း၊ ၶဝ်ၵေႃႈသမ်ႉတိုဝ်ႉတၼ်ၼႆလႄႈ ၵေႃႈဢမ်ႇၶႂ်ႈမိူဝ်း။ ပေႃးမိူဝ်းၼိမ်ၼိမ်ၵေႃႈ ပေႃးယၢပ်ႇယဝ်ႉၼႃႇၼေႃႈ။ ၵေႃႈၼႆ သမ်ႉတိုဝ်ႉတၼ်ထႅင်ႈၼႆ ဢမ်ႇၶႂ်ႈမိူဝ်း ႁွင်ႉႁွင်ႉႁႆႈႁႆႈထႅင်ႈၼႆၵေႃႈ ႁဝ်းဢမ်ႇထၢင်ႇႁၢင်ႈလႆႈၵႂႃႇငၢႆႈငၢႆႈၼၼ်ႉၼႃႇ ၶႅၼ်းယၢပ်ႇ။ မၼ်းပဵၼ်ၸိူင်ႉလႂ်ဝႃႈၸိူင်ႉၼၼ်ၼႆ မိူၼ်ႁဝ်းၼင်ႈတြႃး မၢင်ပွၵ်ႈႁဝ်းၼင်ႈၵႂႃႇ ပေႉၶုၵ်းၸႂ်လႆႈ ပေႃႈႁဝ်းမႄႈႁဝ်းလေႃႇ ၶုၵ်းၸႂ်လႆႈ ပီႈႁဝ်းၼွင်ႉႁဝ်းလေႃႇ တႃႇၶဝ်မႃးႁဵတ်းတြႃးၼႆႉ ဝူၼ်ႉၸိူင်ႉၼႆၼႆၵေႃႈ မိူၼ်ၼင်ႇ ႁဝ်းဝႅၵ်ႇၶဝ်မိူဝ်းဝႃႈၼၼ်။ မိူၼ်ဢဝ်မိူဝ်းၸွမ်းႁဝ်းဢႃႈ ၼၼ်ႉၵေႃႈ သမ်ႉပဵၼ်ဢၼ်တရၢႆးၼိပ်ႉပၢၼ်ႇၼင်ႇၵဝ်ႇ။ ယႃႇပေဝူၼ်ႉ ယႃႇပေၶုၵ်းၸႂ်လႆႈၽႂ်တိူဝ်ႉ။ မိူဝ်ႈလဵဝ်ၼႆႉ ဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းၵွၼ်ႇ။ ပေႃးတူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းယဝ်ႉၼႆ ၵွႆးဝႃႈ တႃႇတေမွၵ်ႇၵၢဝ်ႇၼႄပိူၼ်ႈၼၼ်ႉ။ ပေႃးတူဝ်ၸဝ်ႈၵဝ်ႇ ယင်းဢမ်ႇပႆႇထိုင်ၽင်ၼႆ ယႃႇပေထႃႈဝူၼ်ႉၽိူဝ်ႇၽႂ်တိူဝ်ႉ။ ပုၼ်ႈတႃႇသႃႇဝၵ ဢၼ်ဝႃႈၼၼ်ႉ မၼ်းတေႁၼ်တူဝ်ၸဝ်ႈၵဝ်ႇ ဢွၼ်တၢင်းဝႃႈ။ ၼႆႉမၼ်းပဵၼ်ၽိင်ႈထုင်း မိူၼ်ၼင်ႇ ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ သႃႇဝၵ ၽြႃးပဵၼ်ၸဝ်ႈႁဝ်း ဢၼ်ၸႃႉပဵၼ်ၸဝ်ႈရႁၢၼ်းတႃႇႁဝ်းတင်းသဵင်ႈၼႆႉ တေလႆႈဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းၵွၼ်ႇ။ ပေႃးတူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းယဝ်ႉၼႆ ၸင်ႇတေၵိုတ်းၽိူဝ်ႇပိူၼ်ႈတၢင်းလင်ဝႃႈ။ ပိူၼ်ႈႁွင်ႉဝႃႈ ပုၼ်ႈတႃႇသႃႇဝၵၼႆႉ မၼ်းတေလႆႈဢဝ်ဢတ်ႉတႁိတ ဢွၼ်တၢင်း။ ဝၢႆးသေထူပ်းၺႃးယဝ်ႉၼႆ တူဝ်ၸဝ်ႈၵဝ်ႇၵေႃႈ ႁွတ်ႈထိုင်ယဝ်ႉၼႆ ၵွႆးႁဵတ်းပရႁိတ တႃႇတေသင်ႇ တႃႇတေသွၼ် တႃႇတေၸီႉၼႄသဵၼ်ႈတၢင်း တႃႇတေမွၵ်ႇတေၵၢဝ်ႇပိူၼ်ႈၼႆ ၵွႆးမွၵ်ႇမိူၼ်ၼၼ်ဝႃႈ။ ပေႃးတူဝ်ၸဝ်ႈၵဝ်ႇ ဢမ်ႇပႆႇပူၼ်ႉတိူဝ်ႉၼႆ ယႃႇပေထႃႈမႆႈၸႂ်ယွၼ်ႉပိူၼ်ႈတိူဝ်ႉ၊ ဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်း လွတ်ႈဢွၼ်တၢင်းၵွၼ်ႇဝႃႈ။ ၸင်ႇဝႃႈ ယႃႇပေၵႂႃႇဝႅၵ်ႇ ယႃႇပေၵႂႃႇႁၢမ်ဝႆႉယဝ်ႉဝႃႈ။ ႁဝ်းၵေႃႈ လူဝ်ႇပွႆႇၽႃႈဝၢင်း ဢဝ်တူဝ်ႁဝ်း လွတ်ႈဢွၼ်တၢင်း။ တေဝႃႈ ႁၼ်ၵႄႇတူဝ်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးတေဝႃႈတႄႉ မိူဝ်ႈၽြႃးပဵၼ်ၸဝ်ႈႁဝ်း ဢွၵ်ႇထိူၼ်ႇ မိူဝ်ႈဢႃႇယု 29 ၼၼ်ႉ ထႅင်ႈ 7 ဝၼ်းၼႆႉ ပိူၼ်ႈတေဢၢပ်ႈမၼ်းပဵၼ်ၶုၼ်မိူင်းယဝ်ႉၼႃႇ။ ပေႃးဝႃႈမၼ်းလႆႈပဵၼ်ၶုၼ်မိူင်းယဝ်ႉၼႆ မၼ်းတေပဵၼ်ၶုၼ်ၸၵ်ႉၵဝတ်ႉတိ မၼ်းတေဢုပ်ႉတင်းသီႇၶုၼ်။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်ၵေႃႈၸႂ်ယႂ်ႇမၼ်းၼႃႇ။ ၵေႃႈႁၼ်ထိုင်မၼ်းၼႆႉ ႁၼ်ထိုင်ၼေႃႇလွင်းၸဝ်ႈသိတ်ႉထတ်ႉထႁဝ်းၼႆႉ တေပဵၼ်ၶုၼ်လႆႈ တေဢုပ်ႉပိူင်ႇလႆႈ ၼႂ်းဝၢၼ်ႈၼႂ်းမိူင်း တေဢုပ်ႉထိုင်ဝၢၼ်ႈပိူၼ်ႈမိူင်းပိူၼ်ႈလႆႈ ၶဝ်ၵေႃႈၸႂ်ယႂ်ႇ။ ၸိူဝ်ႉၶိူဝ်းပီႈၼွင်ႉၶဝ် ၸိူဝ်းသႃႇၵီႇၶဝ် မီးယူႇ 400-500 ႁူဝ်ၼႃႈငဝ်ႈမၼ်းၼႃႇ ၶဝ်ၵေႃႈၸႂ်ယႂ်ႇ။ ၵႃႈၼႂ်းဝၢႆးသေၼၼ်ႉ မၼ်းသမ်ႉပၢႆႈဢွၵ်ႇထိူၼ်ႇပႅတ်ႈလႄႈ ၶဝ်ၵေႃႈပွင်ႉလႃႇ ဝႃႈႁင်းမၼ်းဝႃႈ သိတ်ႉထတ်ႉထၼႆႉ ႁၼ်ၵႄႇတူဝ်ပူၼ်ႉ ပေႃးဢမ်ႇႁၼ်ထိုင်ၸိူဝ်ႉၶိူဝ်းႁေဢိတ်း ပေႃးဢမ်ႇႁၼ်ထိုင်လုၵ်ႈထိုင်လၢင်း ပေႃးဢမ်ႇႁၼ်ထိုင်ပေႃႈထိုင်မႄႈ ဢမ်ႇႁၼ်ထိုင်မေးႁေဢိတ်း မႃးပွႆႇမႃးလႃႉပႅတ်ႈ။ မိူၼ်ၼင်ႇ တေႇဝတတ်ႉၼၼ်ႉၼႆႉ မၼ်းၵေႃႈၶႅၼ်ႇၶိုၼ်းၶႅၼ်ႇၸႂ် မိူၼ်ၼင်ႇ ပေႃႈသုပပုတ်ႉထၼၼ်ႉ ပေႃႈၼၢင်းယသေႃးထရႃႇၼၼ်ႉၵေႃႈ ပဵၼ်ပေႃႈၼၢႆးမၼ်းၼႃႇ။ တေႇဝတတ်ႉၼၼ်ႉၵေႃႈ သမ်ႉပဵၼ်ပီႈဢၢႆႈမေးၼၼ်ႉၼႃႇ။ တႄႉ ပႃႈလိူဝ်ၶဝ်ၵေႃႈ ပဵၼ်ယၢၼ်ႇသူႇၵၼ်ယူႇယဝ်ႉ။ သမ်ႉမႃးႁဵတ်းၸိူင်ႉၼႆထႅင်ႈၵေႃႈ မၼ်းၵေႃႈပဵၼ်ဢၼ်တုမ်ႉတိူဝ်ႉၸႂ်ၼင်ႇၵဝ်ႇ။ မႃးပွႆႇၼွင်ႉၵဝ်ပဵၼ်မႄႈမၢႆႈ မႃးပွႆႇလုၵ်ႈၵဝ်ပဵၼ်မႄႈမၢႆႈ ႁဵတ်းလႆႈႁဵတ်းလီၼႆႉ တေလႆႈဝႃႈၸိူင်ႉၼႆၼင်ႇၵဝ်ႇ။ ပၢႆႈဢွၵ်ႇထိူၼ်ႇဢွၵ်ႇပႃႇဢႃႈ ၸၢင်ႈတိုဝ်းၵမ်တြႃး ဢၼ်ၵႂႃႇႁဵတ်းလီတႄႉ ပိူၼ်ႈဢမ်ႇႁူႉဢႃႈ။ ၵူၼ်းၼႂ်းလူၵ်ႈလေႃးၵၼႆႉ ပိူၼ်ႈၵေႃႈယုမ်ႇဝႃႈ မၼ်းဢဝ်တူဝ်မၼ်းပူၼ်ႉၼၼ်ႉၼႃႇ မၼ်းဢမ်ႇဢဝ်ပုၼ်ႈၽွၼ်း ဝၢၼ်ႈပုၼ်ႈၽွၼ်းမိူင်း ဢမ်ႇဢဝ်ပုၼ်ႈၽွၼ်းၸိူဝ်ႉၶိူဝ်းလူး ဢမ်ႇႁၵ်ႉၼိူဝ်ၸိူဝ်ႉၶိူဝ်းလူးၼႆ ၶဝ်ၵေႃႈဝႃႈမၼ်းၸိူင်ႉၼၼ်။ ၵေႃႈၼႆ ထိုင်တီႈမၼ်းပဵၼ်ပုတ်ႉထၽြႃးပဵၼ်ၸဝ်ႈမႃးယဝ်ႉ ၶိုၼ်ႈပဵၼ်သမ္မႃႇသမ်ႇပုတ်ႉထယဝ်ႉၼႆၵေႃႈ ပွၵ်ႈၶိုၼ်းမႃး ၶဝ်ၵေႃႈဢမ်ႇဝႆႈ ၵွပ်ႈပိူဝ်ႈၶဝ်ၼႆႉ ဢသၢၵ်ႈယႂ်ႇလိူဝ်မၼ်းလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေပျႃးၵုင်းတၶူဝ်း ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ဢဝ်ၶီႈၽုၼ်ႇဢၼ်ယူႇတီႈၽႃႇတိၼ်ၼၼ်ႉ တူၵ်းလူင်းမႃးသႂ်ႇႁူဝ်ၶဝ်တင်းသဵင်ႈ။ ၵမ်းၼႆႉ ဢၼ်ဝႆႈဢွၼ်တၢင်းသုတ်းၼၼ်ႉ ပဵၼ်ပေႃႈမၼ်းၸဝ်ႈ ႁွင်ႉဝႃႈ ၶုၼ်ႁေႃၶမ်း သီသုတ်ႉထေႃးထၼ။ မၼ်းသမ်ႉယႂ်ႇလိူဝ်ပိူၼ်ႈၼႃႇ။ ပေႃးဝႃႈႁၼ်ပေႃႈမၼ်းဝႆႈၸိူင်ႉၼၼ်ၼၼ်ႉၵေႃႈ ၸႃႉဢၼ်တင်းမူတ်းတင်းသဵင်ႈၵေႃႈ ၸူၼ်းၵၼ်ဝႆႈတင်းသဵင်ႈ။ မႃႇၼႃႉၶဝ်ၼႆႉ ၸင်ႇတေယွမ်း။ ၼၼ်ႉၼႆသေ ဝၢႆးၽြႃးပဵၼ်ၸဝ်ႈႁဝ်း မႃးႁေႃးတြႃးပၼ်ၶဝ်ယဝ်ႉ ဢၼ်ၸၵ်းၶဝ်တူၵ်းပဵၼ်ဢရိယႃႇ သေႃးတႃႇပၼ်ႇၵႂႃႇၼၼ်ႉ ၶဝ်ၶိုၼ်းတၢင်ႇၵုမ်ႇၵျေးၸူးၽြႃးပဵၼ်ၸဝ်ႈၶိုၼ်း။ ဢေႃႈ တီႈတႄႉၼႆႉ ထမ်းတြႃးဢၼ်ဝႃႈၼႆႉ မၼ်းမျၢတ်ႈတၢၼ်ႇၼႆႉၼေႃႈ၊ ႁဵတ်းႁႂ်ႈၸႂ်ၵတ်းယဵၼ်လႆႈတၢၼ်ႇၼႆႉၼေႃႈ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ႁဝ်းၵေႃႈ ပွင်ႉႁင်းမၼ်း ထၢင်ႇၽိတ်းမၼ်းယူႇ ၽြႃးပဵၼ်ၸဝ်ႈၼႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းထၢင်ႇၽိတ်းယဝ်ႉ ၸႅင်ႈၸႅင်ႈလႅင်းလႅင်းလီလီယဝ်ႉ ႁွင်ႉဝႃႈ မၼ်းၵိူတ်ႇၶိုၼ်ႈပဵၼ် သတ်ႉထႃႇဝိသုတ်ႉထိယဝ်ႉၼႃႇ။ ပေႃးပဵၼ်သေႃးတႃႇပၼ်ႇ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၼႃႇ၊ ဢမ်ႇယုမ်ႇတၢင်ႇၸိူဝ်ႉ ဢမ်ႇယုမ်ႇၶုၼ်ၽီၶုၼ်သၢင်။ မိူဝ်ႈၵူႈပွၵ်ႈၼႆႉ ၶဝ်ဝႆႈၶုၼ်ၽီၶုၼ်သၢင်ဢေႃႈ။ ၵမ်းၼႆႉတႄႉ ဢမ်ႇဝႆႈယဝ်ႉဢႃႈ ၶုၼ်ၽီၶုၼ်သၢင်ၵေႃႈ။ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈၼႆႉ လိူဝ်သေၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈ။ ဢၼ်မျၢတ်ႈလိူဝ်ၽြႃးတြႃးသင်ႇၶႃႇၼႆႉ ဢမ်ႇမီးဢႃႈ။ မိူဝ်ႈၵူႈပွၵ်ႈတႄႉ ၶဝ်ဝႃႈ ၶုၼ်သၢင်ၼႆႉ မျၢတ်ႈလိူဝ်ပိူၼ်ႈ၊ မၢင်ၸုမ်းသမ်ႉဝႃႈ ၶုၼ်ၽီၼႆႉ မျၢတ်ႈလိူဝ်ပိူၼ်ႈ၊ ၶဝ်ၵေႃႈယုမ်ႇမၼ်းၼၼ်ႉၼႆႉ။ ဝၢႆးသေႁူႉထိုင်တြႃးၽြႃးပဵၼ်ၸဝ်ႈ သဵတ်ႈၸႃႇတြႃးယဝ်ႉၼႆၵေႃႈ ၶဝ်တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ၶဝ်ၵေႃႈၸင်ႇလႆႈယုမ်ႇ ၶဝ်ၸင်ႇလႆႈဝႆႉၼမ်ႉၼၵ်းၼိူဝ်ၽြႃးပဵၼ်ၸဝ်ႈ။ ဢေႃႈ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇယႂ်ႇတႄႉၼႆ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆႉ တေလႆႈပဵၼ်ၶုၼ်မၢၼ်ႇမၢၼ်ႇ ပွႆႇလွင်ႈတၢင်းသိူဝ်း တၢင်းပျေႃႇ တၢင်းမူၼ်ႈတူဝ်ၸဝ်ႈၵဝ်ႇလႄႈ ႁဵတ်းပုၼ်ႈတႃႇၵူၼ်းတင်းၼမ်လူးၼႆ။ ဢမ်ႇၸႂ်ႈဝႃႈ ဢဝ်တူဝ်ၸဝ်ႈၵဝ်ႇပူၼ်ႉ ဢၼ်ဝႃႈၼႆႉ ဢမ်ႇၸႂ်ႈလူး။ ပေႃးတူဝ်ၸဝ်ႈၵဝ်ႇၼႆႉ မၼ်းသၢမ်းသႃႇ ၶိုဝ်းမၼ်းၶႅမ်ႉၶိုဝ်းယဝ်ႉလႃႈ ပေႃးၶႂ်ႈဢဝ်တူဝ်ၸဝ်ႈၵဝ်ႇပူၼ်ႉ ၶဝ်ဝႃႈ ပေႃးတေဝႃႈပဵၼ်ရႁၢၼ်းတႃႇၼႆၵေႃႈ ပၢၼ်မိူဝ်ႈၽြႃးပဵၼ်ၸဝ်ႈတီႇပင်ႇၵရၼၼ်ႉ သင်ဝႃႈမၼ်း တုၼ်ႈတႃႇတေပဵၼ်ၽြႃးယဝ်ႉၼႆၵေႃႈ မၼ်းၵေႃႈတိုၼ်းတေပဵၼ်ရႁၢၼ်းတႃႇပႃးၼိုင်ႈ တေပဵၼ်မႁႃႇသႃႇဝၵပႃးၼိုင်ႈ။ ၵူၺ်းၵႃႈ ႁၼ်ထိုင်ႁဝ်းႁႃးတင်းမူတ်းတင်းသဵင်ႈၼႆႉၼႃႇ ၵွပ်ႈပိူဝ်ႈဢမ်ႇၶႂ်ႈပူၼ်ႉမိူဝ်ႈၼၼ်ႉၼၼ်ႉ ၼင်ႇႁိုဝ်လႄႈ တေလႆႈပဵၼ်ၽြႃးပဵၼ်ၸဝ်ႈ တင်းသူႇတင်းၼႃႈ ဝေႇၼေယျသတ်ႉတဝႃႇၼႆႉ ယင်းတိုၵ်ႉမီးၼမ်ယူႇ တီႈဢၼ်ထူင်ၶမ်ဝႆႉၼႂ်းဢေႃးၶလူင်သီႇမႄႈၼႆႉ။ ၵွပ်ႈပိူဝ်ႈ ပေႃးႁဝ်းဢမ်ႇပဵၼ်ၽြႃးၼႆၵေႃႈ ၶဝ်ၵေႃႈတေပူၼ်ႉလႆႈ။ ယင်းတိုၵ်ႉမီးတင်းၼမ်သေတႃႉၼႆၵေႃႈ တူဝ်ၸဝ်ႈၵဝ်ႇၼႆႉ တေၶၢမ်ႇဢူတ်းယၢပ်ႇ ၶၢမ်ႇဢူတ်းတုၵ်ႉၶ တႃႇတေသၢင်ႈထႅမ်ပႃႇရမီႇ ၶိုဝ်းပေႃးလႆႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉၼႆၵေႃႈ မၼ်းၸဝ်ႈၵေႃႈ တေလႆႈဝႃႈ ႁၼ်တႄႇၵူၼ်းတင်းၼမ်ပဵၼ်ပိူင်လူင်၊ သွင်မႃး ၸင်ႇၵွႆႈႁၼ်ၸိူဝ်ႉၶိူဝ်းၸဝ်ႈၵဝ်ႇ၊ သၢမ်မႃးၼႆႉ ပုၼ်ႈတူဝ်ၸဝ်ႈၵဝ်ႇၼၼ်ႉၼႃႇ ၸင်ႇလႆႈႁၼ်ၶိုၼ်းတၢင်းလင်။ ၵွပ်ႈပိူဝ်ႈၼၼ်လႄႈ ၸိူဝ်ႉၶိူဝ်းၶဝ်ၼႆႉ ၸင်ႇလႆႈယုမ်ႇယမ်မႃးဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ႁၵ်ႉႁဝ်းၼႆ မၼ်း တႄႉဝႃႈ ႁၼ်ၵႄႇတူဝ်ၼႆႉ မၼ်းၸႂ်ႈ လႆႈပွင်ႇၸႂ်ဝႃႈ ၵူၺ်းၵႃႈ ဝၢႆးသေၼၼ်ႉမႃးၼႆႉၵေႃႈ ၶိူဝ်းဢၼ်ၶဝ်ပဵၼ်ၶိူဝ်းသႃႇၵီႇမိူၼ်ၵၼ်ၼၼ်ႉ ၶဝ်ၵေႃႈၶဝ်ႈမႃးၼႂ်းသႃႇသၼႃႇ၊ မိူၼ်ၼင်ႇတေႇဝတတ်ႉၵေႃႈ ၶဝ်ႈမႃးမူတ်းၼႂ်းသႃႇသၼႃႇ၊ မႃးၵျၢင်ႉတြႃးသမထၵေႃႈ လႆႈဢၽိၺ်ႇၺၢၼ်ႇသမႃႇပၢတ်ႈ။ ၵူၺ်းၵႃႈ ပေႃႈမၼ်းတႄႉၵေႃႈ ပဵၼ်ၸဝ်ႈသုပပုတ်ႉထၼႃႇ၊ ၵေႃႈသမ်ႉဝႆႉၶဵၼ်တေႃႇၽြႃးပဵၼ်ၸဝ်ႈႁဝ်းၼႃႇ။ လုၵ်ႈၶိူၺ်ၵဝ်ၼႆႉ ၽြႃးပဵၼ်လုၵ်ႈၶိူၺ်ၵေႃးတမ သိတ်ႉထတ်ႉထၼႆႉ ႁဵတ်းႁၢင်ႈလုၵ်ႈယိင်းၵဝ် မၼ်းဢမ်ႇၶဝ်ႈၸႂ်တြႃးၼၼ်ႉ ၵိၼ်လဝ်ႈမဝ်းယဝ်ႉၵေႃႈ ၵဝ်တေႁႄႉႁပ်ႉတၢမ်းမၼ်း ဢမ်ႇပၼ်မၼ်းၵႂႃႇတၢင်းၼႆႉ။ တီႈၽြႃးပဵၼ်ၸဝ်ႈႁဝ်း ယၢမ်ႈၵႂႃႇတုင်းသွင်းသေႇသေႇၼၼ်ႉ ၶဝ်ဢမ်ႇပၼ်ၵႂႃႇ။ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ပေႃးပဵၼ်ၼၼ်မႃးတႄႉ သဵၼ်ႈတႃႈသၢႆတၢင်းဢၼ်ၵဝ်တေၵႂႃႇၼႆႉ ပေႃးမီးၽႂ်မႃးႁႄႉႁပ်ႉတၢပ်ႈဝႆႉၼႆ မွၵ်ႈၵႃႈ 7 ဝၼ်းၼႆႉ မၼ်းတိုၼ်းတေတူၵ်းငရၢႆးတိပ်းၵမ်းလဵဝ်။ ၽြႃးပဵၼ်ၸဝ်ႈႁဝ်းပျႃႇတဵၵ်းဝႆႉၼၼ်ႉ။ ပေႃးပဵၼ်ၼၼ်မႃးယဝ်ႉၵေႃႈ ပေႃးမၼ်းသၢင်ႇလဝ်ႈ မဝ်းလဝ်ႈသၢင်ႇမႃးယဝ်ႉၼႆၵေႃႈ မၼ်းၵေႃႈဢမ်ႇႁတ်းလူင်းႁေႃၶႃႈၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပေႃးဝႃႈသင်ၵေႃႈပဵၼ်တႄႉလူး။ ပေႃးထိုင် 7 ဝၼ်းမႃးယဝ်ႉၼႆတႄႉၵေႃႈ သမ်ႉမီးၸႂ်ႁႂ်ႈဢွၵ်ႇမႃးဝႃႈ။ ၵူၼ်းတီႈပႂ်ႉၽၵ်းတူၼၼ်ႉၼႆၵေႃႈ သမ်ႉၼွၼ်းလပ်းပႅတ်ႈလႄႈ ၽၵ်းတူသမ်ႉၽုၺ်ႇႁင်းၵူၺ်းဝႃႈ။ ပေႃးဢဝ်ၶႃၵႂႃႇယဵပ်ႇလူင်းၽႅၼ်ႇလိၼ်ၼႆၵေႃႈ ၽႅၼ်ႇလိၼ်ၼႆႉ ဢႃၵေႃႈဢိုတ်းလူင်းၵႂႃႇၵမ်းၼိုင်ႈ။ သုပပုတ်ႉထၼႃႇ ၵေႃႈပဵၼ်ပေႃႈၼၢင်းယသေႃးထရႃႇ ပဵၼ်ပေႃႈၼၢႆး တေဝႃႈပဵၼ်လုင်းၵေႃႈၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈမႄႈၼၢင်းယသေႃးထရႃႇၼႆႉ သမ်ႉပဵၼ်ၼွင်ႉယိင်းၶွင်ပေႃႈၽြႃးပဵၼ်ၸဝ်ႈႁဝ်း ၶဝ်သမ်ႉပဵၼ်ၶိူဝ်းပီႈၶိူဝ်းၼွင်ႉၵၼ်ၶိုၼ်း။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈပႃႇရမီႇ ႁဝ်းႁႃးတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ႁဝ်းလႆႈပဵၼ်ပၵတိသႃႇဝၵၼႆႉ ဢမ်ႇၸႂ်ႈလူဝ်ႇမီးပႃႇရမီႇ တႃႇတေဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်း ပိူၼ်ႈႁွင်ႉဝႃႈ ဢတ်ႉတႁိတၼၼ်ႉၼႃႇ။ ယႃႇပေၵႂႃႇဝူၼ်ႉၶုၵ်းၸႂ်လႆႈၽႂ်တိူဝ်ႉ။ ႁဝ်းႁဵတ်းၵေႃႈ ဢေႃႈ သေၶဝ်မႃးႁဵတ်းဢႃႈ ၵႂႃႇသေလၢႆႁႂ်ႈၶဝ် ၶဝ်ပေႃးဢမ်ႇလႆႈမႃးၸိမ်း မႃးႁဵတ်းတူၺ်းၼႆ ဢဝ်ဝႆႉတၢင်းလင်ၼႆၵွၼ်ႇ။ ႁဝ်းလူဝ်ႇႁဵတ်းတူဝ်ႁဝ်းပူၼ်ႉၵွၼ်ႇ၊ တူဝ်ႁဝ်းယင်းပႆႇပူၼ်ႉတိူဝ်ႉ ႁဝ်းသမ်ႉတေပႅၵ်ႇၶွင်ၼၵ်းၵႂႃႇၸွမ်းႁဝ်းတႄႉ မၼ်းထိုင်ဢႃႈ။ ႁဵတ်းၵႂႃႇႁဵတ်းမႃး မၼ်းတေလူင်းၶိုၼ်းၼႆႉ။ ပေႃးၶႂ်ႈၵႂႃႇဝဝ်းဝဝ်း လူမ်လူမ်ငၢႆးငၢႆးၼႆၵေႃႈ ယႃႇပေဝူၼ်ႉလွင်ႈၽႂ်။ မၼ်းမီးပိူၼ်ႈ မီးၶဝ် မီးႁဝ်း ၵဝ်ၼႆၵေႃႈမီး။ ႁတ်းၸႂ်လႄႈ သိုပ်ႇၵႂႃႇတိၵ်းတိၵ်း။ ႁႂ်ႈမၼ်းပေႃးထိုင်ၸိၵ်းထိုင်ၸွမ် ထိုင်လွႆပုၼ်ႉၼႃႇ။ ပေႃးမၼ်းထိုင်လွႆယဝ်ႉၵေႃႈ ၵဝ်ထိုင်ယဝ်ႉၼႆၵေႃႈ ၵွႆႈဝႃႈလီလီလႄႈ။ ၼႂ်းၵႄႈၵၢင်တၢင်းၼႆႉ မၼ်းပဵၼ်သင်ၵူၺ်းၵူၺ်း၊ မၼ်းလႆႈထူပ်းလႆႈၺႃးသင်ၵူၺ်းၵူၺ်းၼႆ ၵွႆႈဢဝ်မႃးလၢတ်ႈဢႃႈ။ ၵူၺ်းၵႃႈ မိူဝ်ႈမၼ်းယင်းပႆႇထိုင်တိူဝ်ႈၼၼ်ႉၼႆၵေႃႈ ယႃႇပေၼႅတ်ႈ ဝႅၵ်ႇၶွင်ၼၵ်းၶိုၼ်ႈၸွမ်း၊ ဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်းၵွၼ်ႇ။ ၸွင်ႇဝႃႈ ဢၼ်မၼ်းၸၢင်ႈယႃႉၸၢင်ႈၵဝ်း ဢၼ်မၼ်းၸၢင်ႈမတ်ႉၸၢင်ႈထူင်ႇ ဢၼ်မၼ်းၸၢင်ႈႁႄႉႁပ်ႉတပ်ႉႁဝ်းၼၼ်ႉၵေႃႈ ပိူဝ်ႈႁဝ်းၵႂႃႇဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်း ဝူၼ်ႉလွင်ႈၵဝ်။ ၵွပ်ႈပိူဝ်ႈ ၵဝ်ၼွၵ်ႈလႄႈၵဝ်ၼႂ်းၼႆႉၼႃႇ ဢတ်ႉတမႃႇၼၼႆႉ မၼ်းယႃႉၵဝ်းဢဝ်တိၵ်းတိၵ်း၊ မၼ်းတိုတ်ႉ မၼ်းသၼ်ႇ မၼ်းမတ်ႉႁဝ်းဝႆႉယူႇတိၵ်းတိၵ်း။ ၼႆႉ ပေႃးႁဝ်းၶႂ်ႈၵႂႃႇလူင်လူင်ငၢႆႈငၢႆႈ ၶႂ်ႈပိုတ်ႇၽၵ်းတူၼိပ်ႉပၢၼ်ႇလႆႈၼႆၵေႃႈ ႁဝ်းလူဝ်ႇၶတ်းၸႂ်တူဝ်ၸဝ်ႈၵဝ်ႇ၊ ယႃႇပေႁၵ်ႉတူဝ်ၵူဝ်တၢႆ။ တေလႆႈၸုၼ်ႉၽႃႈဝၢင်းသဵင်ႈသဵင်ႈ၊ ယႃႇပေၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢင်း၊ ယႃႇပေၶုၵ်းၸႂ်လႆႈပေႃႈလႆႈမႄႈ၊ ယႃႇပေၶုၵ်းၸႂ်လႆႈပီႈလႆႈၼွင်ႉ၊ ယႃႇပေၶုၵ်းၸႂ်လႆႈၽူဝ်မေးၵၼ်။ လူဝ်ႇလႆႈဢဝ်တူဝ်ၸဝ်ႈၵဝ်ႇ ပူၼ်ႉဢွၼ်တၢင်း၊ လူဝ်ႇလႆႈပိုင်ႈဢိင်တူဝ်ၸဝ်ႈၵဝ်ႇ ဢတ်ႉတႁိတ။ ပေႃးပိုင်ႈဢိင်တူဝ်ၸဝ်ႈၵဝ်ႇယဝ်ႉ ၼင်ႇႁိုဝ်တူဝ်ၸဝ်ႈၵဝ်ႇ ပေႃးတေလွတ်ႈၽင်ႇ ၵႂႃႇထိုင်ၽင်ႇၼၼ်ႉၼႆၵေႃႈ တေလႆႈပိုင်ႈဢိင်တြႃး ပိုင်ႈဢိင်ထမ်းၼၼ်ႉ။ ထမ်းၵေႃႈ ပွင်ႇဝႃႈ ဢၼတ်ႉတ။ တေလႆႈၶဝ်ႈၸႅင်ႈ ၶဝ်ႈပွင်ႇၸႅင်ႈလႅင်းၸႂ် လွင်ႈဢၼတ်ႉတၼႆႉ။ တီႈတႄႉ မၼ်းဢမ်ႇမီးသင်ဢေႃႈၼႃႇ ဢၼတ်ႉတၼႆႉ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈၼႃႇ မၼ်းပဵၼ်ဢၼတ်ႉတ။ ပေႃးၵႂႃႇဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်ၼႃႇ မၼ်းပဵၼ်ဢၼတ်ႉတ။ ပေႃးမႃးဝူၼ်ႉလွင်ႈၸုမ်းႁဝ်းၼႆၵေႃႈ ဢမ်ႇမီးႁဝ်း ပဵၼ်ဢၼတ်ႉတ။ ပေႃးမႃးဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ် ဢၼတ်ႉတ။ ဢၼ်ၼၼ်ႉၼႃႇ ပွင်ႇဝႃႈ ပွႆႇၶွင်ၼၵ်းလူင် ၶိုဝ်းႁဝ်းပေႃးၵႂႃႇလႆႈလူမ်လူမ်ငၢႆႈငၢႆႈ ၶိုၼ်ႈလွႆၵေႃႈ ႁႂ်ႈပေႃးထိုင်ၸိၵ်းၸွမ်ဢႃႈ။ ပေႃးႁဝ်းၵုမ်ႇၵႂႃႇဝႅၵ်ႇၶူဝ်းၼၵ်းဝႆႉၵေႃႈ မၼ်းတေၵိင်ႈတူၵ်းလွႆၶိုၼ်းဢႃႈ။ ဢပႄႇသီႇၽုမ်ႇမိၼႆႉ မၼ်းတေဢႃႈၵွင်ႈၵွင်ႈလႄႈ လၼ်ႇလူင်းၵႂႃႇၶိုၼ်းဢႃႈ။ ၽၵ်းတူၼိပ်ႉပၢၼ်ႇၼႆႉ ပိၵ်ႉပႅတ်ႈယဝ်ႉ။ ပေႃးႁဝ်းပွႆႇၶွင်ၼၵ်း ဢၼ်တီႈႁဝ်းဝႅၵ်ႇဝႃႈမႃး ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼၼ်ႉ ပွႆႇပိူၼ်ႈယဝ်ႉဢမ်ႇၵႃးၼႆ ၵမ်းလိုၼ်းသုတ်းမႃး တူဝ်ႁဝ်းၵေႃႈတေလႆႈပွႆႇ။ မိူၼ်ႁဝ်းၽၢႆးႁိူဝ်း ပေႃးႁဝ်းထိုင်ၽင်ႇယဝ်ႉၵေႃႈ ႁိူဝ်းႁဝ်းတေလႆႈဝႆႉ တေဢမ်ႇလႆႈဢဝ်ၵႂႃႇၸွမ်းၼင်ႇၵဝ်ႇ။ မိူဝ်ႈၽၢႆးၼႆႉၵေႃႈ ႁဝ်းလူဝ်ႇၽၢႆးၵႂႃႇ၊ ပေႃးထိုင်ၽင်ႇယဝ်ႉၵေႃႈ ႁဝ်းၵေႃႈလူဝ်ႇ မိူၼ်ၶၼ်ႇထႃႇႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ၵေႃႈၼင်ႇပေႃးတေထိုင်ၽင်ႇယဝ်ႉၼႆၵေႃႈ ႁဝ်းၵေႃႈ ၵႃႈတေလႆႈၸုၼ်ႉဢႃႈ၊ တေလႆႈပွႆႇၽႃႈဝၢင်းပႅတ်ႈဢႃႈ၊ တေလႆႈလွၵ်ႈၶၢပ်ႈမႂ်ႇဢႃႈ။ ၶၢပ်ႈၵဝ်ႇၼႆႉ ဢမ်ႇဢဝ်ဢႃႈ၊ ႁိူၼ်းၵဝ်ႇၼႆႉ ပွႆႇပႅတ်ႈယဝ်ႉဢႃႈ၊ တေလႆႈၶိုၼ်းသိုပ်ႇယူႇႁိူၼ်းမႂ်ႇ။ ၶၢပ်ႈၵဝ်ႇတီႈမၼ်းမီးယူႇၼၼ်ႉၼႆၵေႃႈ တေလႆႈပွႆႇၽႃႈဝၢင်း၊ တေလႆႈၶဝ်ႈၶိုၼ်းၶၢပ်ႈမႂ်ႇ။ မၼ်းမိူၼ်ၵႃႇပိူဝ်ႇတီႈဢၼ်လွၵ်ႈၶၢပ်ႈ မိူၼ်ငူးလွၵ်ႈၶၢပ်ႈၼၼ်ႉၼႃႇ။ ပေႃးမၼ်းၵႄႇၵႄႇမႃးယဝ်ႉၼႆၵေႃႈ ၶိုၼ်းလွၵ်ႈၶၢပ်ႈႁႂ်ႈၼုမ်ႇမႃးၶိုၼ်းၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ ထမ်းမီးႁၼ်ႁၼ်သင်ၼႆ ႁၼ်တုၵ်ႉၶ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႈႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈမၼ်းႁူႉဝႃႈမၼ်းပဵၼ်ဢၼတ်ႉတ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ် ထမ်းၸႂ်ႈႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉပဵၼ်ဢၼတ်ႉတ။